ဢေႃႈ မႂ်ႇသုင်ၼေႃႈ ဢၼ်ၼႆႉၵေႃႈ ဢဝ်လၢႆးလိၼ်တေဢွၵ်ႇၶႃႈၼေႃႈ။ လၢႆးႁဵတ်းၶဝ်ႈၽတ်းၶႃႈၼေႃႈ ၶဝ်ႈၽတ်းၶႃႈ။ လၢႆးယၢင်ႇၶႃႈ ၶႃႈ ပွၵ်ႈမႃးတၢမ် ၵပ်းၶဝ်ႈၼႆႉၼႆၶႃႈၼေႃႈ။ ၼႆႉၵႆႇၵူၼ်ႈၶႃႈၼေႃႈ ၼႆႉၵႆႇၵူၼ်ႈ ၼႆႉဝႆႉသႂ်ႇၵူၺ်ႇတဵဝ်ၶႃႈၼေႃႈ ၵူၺ်ႇတဵဝ်ၵေႃႈ ပဵၼ်ၵူၺ်ႇတဵဝ် ပဵၼ်ၵႆႇတူၼ်ႈ မူတူၼ်ႈၶႃႈ။ ပေႃးၽႂ်ၶႂ်ႈလႆႈဝိၸႃႇ ႁိုဝ်ဝႃႈ မူႁဵတ်း တႃႇတေႁႃလဵင်ႉ တႃႇၼႃႈႁိူၼ်းၵေႃႈ တေႃႇလွတ်ႈ တေႃႇၸူဝ်ႈၼေႃႈ တေႃႇၸူဝ်ႈဢသၢၵ်ႈၶႃႈ။ ဢၼ်ၼႆႉပဵၼ်ၶႃမူၶႃႈ မီးၶဝ်ႈၶႃမူ ၶဝ်ႈမၼ်းၵႆႇၶႃႈၼေႃႈ။ မီးလၢႆလၢႆၶလိပ်ႉယူႇၶႃႈၼႆႉ တိတ်းတၢမ်းၸွမ်းၶႃႈၼေႃႈ။ ပေႃးၵႂႃႇလႆႈထွမ်ႇၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်ပေႃးတေလႆႈမီးၶလိပ်ႉမႂ်ႇမႂ်ႇမႃး လႆႈၸႅင်ႈတိူၼ်ႇ လႆႈၵူတ်းၵလိင်ႇဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ၼႄႉၼမ်းၶႃႈၼေႃႈ။ ပေႃးဝႃႈၽႂ်သူၼ်ၸႂ်ၼႆၵေႃႈ တိတ်းတေႃႇမႃးလႆႈၶႃႈၼေႃႈ။ တီႈပိူဝ်ႇထူဝ်းၶႃႈ ဢဝ်လူင်း တိတ်းတေႃႇမႃးလႆႈၶႃႈ။ မီးသွၼ်ၶႃႈ မီးသွၼ်ၶႃႈ။ တီႈပိင်ႇၺႃႇတီႈၶႃႈမီးၶႃႈၼေႃႈ။ ဢၼ်ၼႆႉပဵၼ်လၢႆးထွတ်ႈၽူႈလွတ်ႇၶႆႇၶႃႈၼေႃႈ။ မိူင်းထႆးၵေႃႈ ပဵၼ်ၸိုဝ်ႈဝႃႈ တဝ်ႈႁူႉလွတ်ႇၶႆႇ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉထွတ်ႈဝႆႉၽတ်း ႁိုဝ်ဝႃႈ တူမ်ႈယမ်း ၵႅင်ၽတ်း ၸိူဝ်းၼႆႉ ႁဵတ်းလႆႈမူတ်းၶႃႈၼေႃႈ။ ဢၼ်ၼႆႉၶႃႈ ပေႃးဝႃႈ လႆႈၵူဝ်ႇ ၵူဝ်ႇလႆႈၵဵၵ်ႉ ၵၢၼ်ၵႃႉၵၢၼ်ၶၢႆ ဢၼ်ၼႆႉ ပေႃးဝႃႈႁဝ်းမေႃတိတ်းတူဝ်ယဝ်ႉၼႆ ႁဝ်းၵေႃႈယူႇၵႃႈလႂ်ၵေႃႈလႆႈၶႃႈၼေႃႈ။ မိူင်းထႆးၵေႃႈ တေဢမ်ႇႁူႉၼႃႈလဵၵ်ႉၶႃႈၼေႃႈ။ မိူဝ်ႈယူႇမိူင်းႁဝ်းၼႆႉၵေႃႈ မၼ်းပဵၼ်တီႈတၢင်းတီႈထမ်းမႃးႁႃၵိၼ်ၶွင်ႁဝ်းၼေႃႈ။ ဢၼ်တေလဵင်ႉၼႃႈႁိူၼ်းႁဝ်းၵႂႃႇတလွတ်ႇ တေႃႇၸူဝ်ႈဢသၢၵ်ႈၶွင်ႁဝ်းၼႆၶႃႈၼေႃႈ။ ယိၼ်းၸူမ်းၶႃႈၼေႃႈ။ ၸွႆႈၵူတ်းလၢႆႉ ၵူတ်းသျႄးပၼ် ၶႃႈႁဝ်းၸၢႆးထုၼ်းၵျေႃႇၶႃႈၼေႃႈ။ ပေႃးထွတ်ႈယဝ်ႉၼႆႉ ၼႆႉမႆႈတူၺ်းၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ ၼႆႉၶႃႈ လဵၵ်ႉဝႃႈ တဝ်ႈႁူႉလွတ်ႇၶႆႇထွတ်ႈၶႃႈၼေႃႈ။ တေမီးဝိထီၶွင်မၼ်းၶႃႈၼေႃႈ ႁိုဝ်ဝႃႈမီးလၢႆးမၼ်းၶႃႈၼေႃႈ။ မဵဝ်းႁဵတ်းၵပ်းၶဝ်ႈၼႆႉၶႃႈၼေႃႈ။ ၵူႈၵေႃႉၼႆႉၵေႃႈ ပေႃးလႆႈဢၢၼ်ႇလႆႈတူၺ်းၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ မႂ်ႇသုင်ၶႃႈ ၸူမ်းလူင်ႈၼႃႈၶႃႈ။